သိုၵ်းမၢၼ်ႈလႄႈ KIA ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ တီႈဝၢၼ်ႈမေႃႇ တီႈၸႄႈဝဵင်းဝၢႆးမွၵ်ႇလႄႈ မျိတ်ႉၸီးၼႃး ၸိူဝ်းၼႆႉၵေႃႈ ၽၢႆႇတၢင်းတပ်ႉသိုၵ်းမၢၼ်ႈ လႆႈထူဝ်းသိုၵ်းထႅမ်ႁႅင်းဝႆႉ။ တႄႇဢဝ်မိူဝ်ႈၼႂ်းဝၼ်းထီႉ 22 လိူၼ်မၢတ်ႉၶျ်ၼၼ်ႉမႃး တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႆႈၶိုၼ်းလေႃႇတိုၵ်းၸိူဝ်းႁိမ်းႁွမ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တပ်ႉ ၸၵၶ 21 တီႈဝဵင်းဝၢၼ်ႈမေႃႇၼႆ ၽူႈမီးပုၼ်ႈၽွၼ်း ၽၢႆႇတႅဝ်းၼႃႈသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၢႆးသေပၢင်တိုၵ်းၼႃႈလိၼ် ၸိူဝ်းႁိမ်းႁွမ်းဝဵင်းဝၢၼ်ႈမေႃႇ လႆႈၵိုတ်းယင်ႉၵႂႃႇၵႅပ်ႉၼိုင်ႈယဝ်ႉၼၼ်ႉ လႆႈႁူႉဝႃႈ တႄႇဢဝ်ၼႂ်းလိူၼ်မၢတ်ႉၶျ် ဝၼ်းထီႉ 22 ၼၼ်ႉမႃး တပ်ႉသိုၵ်းႁူမ်ႈတုမ်သိုၵ်းၶၢင် KIA PDF ၶဝ် တႄႇၶိုၼ်းလေႃႇတိုၵ်းတပ်ႉသိုၵ်းမၢၼ်ႈမႃးၶိုၼ်းၼႆယဝ်ႉ။ တၢင်းၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ထူဝ်းမႃးတၢင်းၼႃႈၼမ်ႉတႄႉ ဢမ်ႇမီးၶႃႈ။ တႄႇဢဝ်ၶၢဝ်းယၢမ်းမွၵ်ႈ 3 မူင်း မိူဝ်ႈဝႃးၼၼ်ႉ ပဵၼ်ၽၢႆႇႁဝ်းၶႃႈ လေႃႇတိုၵ်းမႃး တေႃႇထိုင်ယၢမ်းလဵဝ်ၼႆယူႇယဝ်ႉ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၼႆႉ တၢင်းတိုၵ်ႉလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ၸိူဝ်းႁိမ်းႁွမ်း ၸၵၶ 21 လႄႈ တပ်ႉ ၶလယ 47 ၼႆသေ ႁိမ်းႁွမ်းဝဵင်းဝၢၼ်ႈမွၵ်ႇၼၼ်ႉၼႆယူႇယဝ်ႉ။ လွင်ႈလေႃႇတိုၵ်းတၢင်းၼႃႈလိၼ်ၸိူင်ႉၼႆၼႆႉ ဢမ်ႇပေႃးသူႈမီးမႃးပဵၼ်မႃးမိူၼ်ၼႆ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 21 လိူၼ်မၢတ်ႉၶျ်ၼၼ်ႉၵေႃႈ ယွၼ်ႉၶွင်ႇသီႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉၶဝ် ႁူမ်ႈၵၼ်သေ ဢၼ်လုၵ်ႉတပ်ႉပၢင်သဝ်း ၶလယ 58 ဢၼ်ၵိုတ်းမီးဝႆႉၵမ်းလိုၼ်းသုတ်း ၼႂ်းဝဵင်းဝၢႆးမွၵ်ႇ တၢင်းဝၢၼ်ႈလၢၼ်ယၢၼ်ၼၼ်ႉ တၢင်းတူင်ႉၼိုင်မႃး ၸင်ႇလႆႈပဵၼ်ပၢင်တိုၵ်းၵၼ် လႆႈႁူႉၼင်ႇၼႆ။ တီႈဝဵင်းဝၢႆးမွၵ်ႇလႄႈ တပ်ႉပၢင်သဝ်း တပ်ႉ ၶလယ 58 ၸိူဝ်းၼႆႉၵေႃႈ သိုၵ်းမၢၼ်ႈၶဝ် တိုၵ်ႉၽိူမ်ႉထႅမ်ႁႅင်းသိုၵ်းဝႆႉယူႇလႄႈ မီးၶၢဝ်ႇဝႃႈ တင်းသွင်ၽၢႆႇ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉဝႃႈၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်မၢတ်ႉၶျ် ၶၢဝ်းယၢမ်းၵၢင်ၶမ်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢၼ်ႁွတ်ႈၽႅဝ်မႃး ပၵ်းတပ်ႉဢဝ်တီႈယူႇဝႆႉ တီႈဝၢၼ်ႈတူင်ႇပုင်ႇၶႃႉ လႄႈ ဝၢၼ်ႈလဝႃႇ ပဵၼ်ဝၢၼ်ႈ ဝၢၼ်ႈၽႄႉၽႃၵၢၼ်ႉ တၼၢႆး မျိတ်ႉၸီးၼႃး ၸႄႈဝဵင်းမျိတ်ႉၸီးၼႃးၼၼ်ႉသေ ၽွၵ်ႈၵွင်ႈယိုဝ်းၵွင်ႈၶဝ်ႈၵႂႃႇပဵၼ်ၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈငိၼ်းဝႃႈ တူင်ႉၼိုင်ၵၢၼ်သိုၵ်းၶဝ်ဝႆႉ ၸွမ်းတီႈၼိူဝ်သဵၼ်ႈတၢင်းလူင် မျိတ်ႉၸီးၼႃး တၼၢႆး ၸိူဝ်းၼႆႉသေယဝ်ႉ မီးလွင်ႈၸႂ်ႉတိုဝ်းႁိူဝ်းမိၼ်သေ ပိုတ်းယိုဝ်းတိုၵ်းတေႃးလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်းၼႆယူႇယဝ်ႉ။ ပၢင်တိုၵ်းသိမ်းဝဵင်းပဵၼ်ႁၢဝ်ႈႁႅင်းဝႆႉယူႇလႄႈ ၼင်ႇႁိုဝ်တပ်ႉသိုၵ်း ၸၵၶ 21 သမ်ႉပေႃးတေဢမ်ႇတူၵ်းသုမ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးတိုၵ်း ၼႂ်းပိုၼ်ႉတီႈႁိမ်းႁွမ်းဝဵင်းဝၢၼ်ႈမွၵ်ႇၼၼ်ႉ ၵူႈဝၼ်းၵူႈဝၼ်း လႆႈႁူႉၼင်ႇၼႆ။ ယွၼ်ႉဢမ်ႇၸၢင်ႈၵမ်ႉထႅမ်တၢင်းၼႃႈလိၼ်လႆႈယဝ်ႉလႄႈ ၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်ႁိူဝ်းမိၼ် ၸွၵ်းဢဝ်ၶိူင်ႈၵမ်ႉထႅမ် ယိၵ်ႈၶႃႈ မၢၵ်ႇၵွင်ႈၸိုၼ်းယၢမ်းၶဝ် တီႈၼႂ်းတပ်ႉပၢင်သဝ်းတပ်ႉ ဢၼ်ၵိုတ်းဝႆႉတီႈဝဵင်းဝၢၼ်ႈမွၵ်ႇၸိူဝ်းၼၼ်ႉၼႆယူႇယဝ်ႉ။ ပၢင်ဢုပ်ႇဢူဝ်းသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ တီႈမိူင်းၶႄႇ လူႉၵွႆထႅင်ႈ။ မိူဝ်ႈၼႂ်းဝၼ်းထီႉ 22၊ 3 လိူၼ် ပီ 2025 လူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇဢူဝ်းၵၼ် တီႈၶုၼ်ႇမိင်း ၼႂ်းမိူင်းၶႄႇထႅင်ႈ ဢၼ်ၶပ်ႉၶိုင်ၸတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ႁိုင်ၶၢဝ်းတၢင်း 3 ဝၼ်းၼႆယဝ်ႉ။ ၼႂ်းပၢင်ႁူပ်ႉထူပ်းၵၼ်ၼၼ်ႉ ဢုပ်ႇဢူဝ်းႁူဝ်ၶေႃႈ လွင်ႈတႃႇတေၸႅၵ်ႇၽႄၵုမ်းၵမ်ၼႃႈလိၼ်ၵၼ်သေ တင်းသွင်ၽၢႆႇၵၢင်ၸႂ်ဢမ်ႇမိူၼ်ၵၼ်လႄႈ ႁဵတ်းႁႂ်ႈပၢင်ဢုပ်ႇဢူဝ်းယၢႆႈၵႂႃႇၼႂ်းဝၼ်းလဵဝ်။ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ တုၵ်းယွၼ်းႁႂ်ႈသိုၵ်းၵူဝ်းၵၢင်ႉ ထွႆပၼ်ၶိုၼ်း ၼႂ်းၸႄႈဝဵင်းလႃႈသဵဝ်ႈ ၸိူဝ်းၼႃႈလိၼ်ၵူဝ်းၵၢင်ႉၵုမ်းၵမ်ဝႆႉတင်းမူတ်းၼႆလႄႈ ႁဵတ်းႁႂ်ႈသိုၵ်းၵူဝ်းၵၢင်ႉဢမ်ႇပဵင်းပေႃးၸႂ်။ ၽၢႆႇသိုၵ်းၵူဝ်းၵၢင်ႉၶဝ်သမ်ႉ ၶႂ်ႈဢဝ်ပၼ်ၶိုၼ်း ပွၵ်ႉၼႂ်းဝဵင်းလႃႈသဵဝ်ႈ ၵမ်ႈၽွင်ႈၵူၺ်းၼႆလႄႈ ဢမ်ႇတၼ်းလႆႈၶေႃႈတူၵ်းလူင်းၵၼ်သင်သေ ဢဝ်ပၢင်ဢုပ်ႇဢူဝ်းယၢႆႈၵႂႃႇၼႆယဝ်ႉ။ ၵဵဝ်ႇလူၺ်ႈၶေႃႈဢုပ်ႇဢူဝ်းၼႂ်းပၢင်ႁူပ်ႉထူပ်းၼၼ်ႉသေ ၽၢႆႇသိုၵ်းၵူဝ်းၵၢင်ႉ တေထွႆပၼ်တႄႉယူႇႁိုဝ် ဢမ်ႇၼၼ် တေယုၵ်ႉဢဝ်ပွၵ်ႉယွမ်ႇၼႂ်းဝဵင်းလႃႈသဵဝ်ႈၵမ်ႈၽွင်ႈ ယုၵ်ႉပၼ်သိုၵ်းမၢၼ်ႈၵုမ်းၵမ်ၵႂႃႇတႄႉယူႇႁိုဝ်ၼႆၼၼ်ႉတႄႉ ယင်းပႆႇလႆႈႁူႉတႅတ်ႈတေႃးၼႆယဝ်ႉ။ ၼင်ႇႁိုဝ်ၽၵ်းတူၵၢၼ်ၵႃႉၶၢႆၸွမ်းလႅၼ်လိၼ် တေပိုတ်ႇလႆႈပဵၼ်တၢင်းၵၢၼ်သေ ႁဵတ်းလႆႈလွင်ႈၵႃႉၶၢႆတေႃႇၵၼ်ၶိုၼ်းမိူၼ်ၵဝ်ႇဝႆးဝႆးၼၼ်ႉ ၽၢႆႇလူင်ပွင်ၸိုင်ႈမိူင်းၶႄႇ မိပ်ႇငႅၼ်းဢီးသူၼ်းသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ တင်းသွင်ၸုမ်း တီႈၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈလိူၼ်မၢတ်ႉၶျ် ပီ 2025 ၼၼ်ႉၼႆယဝ်ႉ။ ပေႃးသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ်ၶႅမ်ႉလႅပ်ႈ မီးၶေႃႈတူၵ်းလူင်းၵၼ်လီလီၵွၼ်ႇ ၽၢႆႇလူင်ပွင်ၸိုင်ႈမိူင်းၶႄႇ တေတႄႇပၼ်ၶႂၢင်ႉတေႃႉယႃႈယႃ သူင်ႇၸူးၼႂ်းၼႃႈလိၼ်သိုၵ်းၵူဝ်းၵၢင်ႉၵုမ်းၵမ်ဝႆႉ။ သင်ဢမ်ႇလႆႈၶေႃႈတူၵ်းလူင်းၵၼ်ၸိုင် ၽၵ်းတူၶၢမ်ႈမိူင်းတီႈလႅၼ်လိၼ် ဢၼ်တိတ်းၸပ်းၵၼ်ဝႆႉၼၼ်ႉၵေႃႈ တေသိုပ်ႇဢိုတ်းဝႆႉထႅင်ႈၼႆယူႇယဝ်ႉ။ ၵွၼ်ႇပႆႇထိုင်ပၢင်ဢုပ်ႇဢူဝ်းလွင်ႈငမ်းယဵၼ် သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၼႂ်းလိူၼ်မၢတ်ႉၶျ်ၼႆႉ ၽၢႆႇလူင်ပွင်ၸိုင်ႈမိူင်းၶႄႇ ႁွင်ႉဢဝ်ၽူႈၵွၼ်းသိုၵ်းၵူဝ်းၵၢင်ႉ သီႇၸႄႈတွၼ်ႈ ၵႂႃႇႁူပ်ႉထူပ်းၶိုၵ်ႉၶၵ်ႉ တီႈဝဵင်းၶုၼ်ႇမိင်း ၼႂ်းၸိုင်ႈမိူင်းၶႄႇ။ ယွၼ်ႉၸုမ်းသိုၵ်းတင်းသွင်ၽၢႆႇ ဢုပ်ႇဢူဝ်းၵၼ် ဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးတႄႉတႄႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းယူႇသဝ်းၸွမ်းၼႃႈလိၼ်သိုၵ်းၵူဝ်းၵၢင်ႉၵုမ်းၵမ်ဝႆႉၼၼ်ႉ မႆႈၸႂ်ၵူဝ်သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇၶိုၼ်းၼႆယဝ်ႉ။ ၼႂ်းၶၢဝ်းတၢင်းသိုၵ်းၵူဝ်းၵၢင်ႉတင်းသိုၵ်းမၢၼ်ႈ ႁူပ်ႉဢုပ်ႇဢူဝ်းၵၼ်လၢႆလၢႆၵမ်း ဢမ်ႇပႆႇမီးၶေႃႈတႅပ်းတတ်း ပႆႇလႆႈၶေႃႈတူၵ်းလူင်းၵၼ်လီလီၼၼ်ႉ ၽၢႆႇသိုၵ်းၵူဝ်းၵၢင်ႉၵေႃႈ ၶတ်းၸႂ်ႁႃတဵၵ်းၶၢၼ်းဢဝ် ႁွင်ႈတီႈလိၼ် သူၼ်ႁႆႈၼႃးၵူၼ်းဝၢၼ်ႈ ၼပ်ႉႁူဝ်ႁဵင်ဢေႇၵႃႇ ၼႂ်းၼႃႈတီႈၵုမ်းၵမ်ဝႆႉ ၸူဝ်ႈၶၢဝ်းၼႆ ၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၽူႈတွႆႇႁွၵ်ႈၼင်ႇၼႆ။ ၸူဝ်ႈၶၢဝ်းၼႆႉ ႁၼ်သိုၵ်းၵူဝ်းၵၢင်ႉၶဝ် လႄႇႁႃၶႃႈသူၼ် တီႈလိၼ်ၸွမ်းဝၢၼ်ႈယူႇ ငိၼ်းဝႃႈၶဝ်တေၽုၵ်ႇၵူၺ်ႈၼႆ ႁဝ်းၶႃႈတႄႉႁၼ်ထိုင်ဝႃႈ သိုၵ်းၵူဝ်းၵၢင်ႉၼႆႉ တေဢမ်ႇထွႆငၢႆႈငၢႆႈ ၸိူင်ႉၼင်ႇၶၢဝ်ႇႁူင်လိုဝ်းယူႇၼႆၶႃႈ။ တွၼ်ႈတႃႇၵူၼ်းသိုၵ်းၶဝ် တေမီးဢွင်ႈတီႈယူႇ ဢွင်ႈတီႈႁဵတ်းၵၢၼ်ၼၼ်ႉ မိူဝ်ႈလဵဝ်ၶဝ်ပေႃးၼႅတ်ႈတဵၼ်းႁႃ တဵၵ်းၶႃႈသူၼ်ၵူၼ်းဝၢၼ်ႈၼႆႉ ဢေႇသုတ်းမၼ်း 1 ပီယဝ်ႉလူး။ ယူႇၶႄးၶဝ် တေလွၼ်ႈၶူဝ်းသိုၵ်းၶဝ်သေ သႂ်ႇၶူဝ်းၵူၼ်းႁိူၼ်းယူႇဝႆႉၸိူင်ႉၼႆ ၼႆႉၵေႃႈၸၢင်ႈပဵၼ်လႆႈယူႇ။ ယူႇၶႄးဢဝ်သူၼ်ၵူၺ်ႈႁဵတ်းၼႃႈတိူဝ်းသေ ပွႆႇၵူၼ်းၶဝ်ဢဝ်တီႈယူႇဝႆႉႁိုဝ် တမ်ႈဢမ်ႇႁူႉဝႃႈၼႆ။ ဢိင်ၼိူဝ်လွင်ႈသိုၵ်းၵူဝ်းၵၢင်ႉ ၸွင်ႇတေမီးၽႅၼ်ၵၢၼ် တေထွႆဢွၵ်ႇၶိုၼ်းၼႂ်းၸႄႈဝဵင်းလႃႈသဵဝ်ႈယူႇတႄႉႁိုဝ် ဢမ်ႇထွႆၼႆၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇဢုပ်ႇဢူဝ်း တွင်ႈထၢမ်တူၺ်းငဝ်းလၢႆးၵၢၼ်တူင်ႉၼိုင်သိုၵ်းၵူဝ်းၵၢင်ႉ တီႈၵူၼ်းမိူင်းၸိူဝ်းယူႇသဝ်းဝႆႉၼႂ်းၸႄႈဝဵင်းလႃႈသဵဝ်ႈလႄႈ သႅၼ်ဝီ။ ၵူၼ်းမိူင်းၸိူဝ်းယူႇသဝ်းဝႆႉၼႂ်းၸႄႈဝဵင်းလႃႈသဵဝ်ႈလႄႈ သႅၼ်ဝီ လၢႆလၢႆၵေႃႉလၢတ်ႈဝႃႈ ယၢမ်းလဵဝ်တႄႉ တိုၵ်ႉလႆႈႁၼ်သိုၵ်းၶဝ်မီးဝႆႉမိူၼ်ၵဝ်ႇၵူၺ်း ဢမ်ႇပႆႇႁၼ်ပိူင်သင်ဝႃႈၼႆ။ ယႃႇဝႃႈသိုၵ်းၵူဝ်းၵၢင်ႉတေထွႆဢွၵ်ႇလႃႈသဵဝ်ႈ ပေႃးထိုင်မႃးၼႂ်းဝၼ်းထီႉ 16 17 4 လိူၼ် ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA ပၼ်ႁႅင်းဢီး ႁႂ်ႈၵူၼ်းမိူင်းလႃႈသဵဝ်ႈ ၸတ်းပွႆးသွၼ်ႈၼမ်ႉၶိုၵ်ႉယႂ်ႇထႅင်ႈလူးၵွၼ်ႇ။ ဝၼ်းထီႉ 24 3 လိူၼ် ပီ 2025 ၼႆႉ ၽၢႆႇၽူႈမီးပုၼ်ႈၽွၼ်းၼႂ်းသိုၵ်းၵူဝ်းၵၢင်ႉၶဝ် ပေႃးတေႁဵတ်းၶဵင်ႇတၢင်းၵႃႈ တႃႇပွႆးသွၼ်ႈၼမ်ႉယူႇယဝ်ႉဝႃႈၼႆ။ လိူဝ်သေၼၼ်ႉ သိုၵ်းၵူဝ်းၵၢင်ႉၸိူဝ်းၵႂႃႇမႃးတူင်ႉၼိုင်ၸွမ်းႁူဝ်ယႃႈ ၼမ်ႉပွင်ႇ လႃႈသဵဝ်ႈ သႅၼ်ဝီ ၸိူဝ်းၼႆႉၵေႃႈ တိုၵ်ႉတင်ႈၵဵတ်ႉလၢၼ်ႇ ပႂ်ႉၵဵပ်းငိုၼ်းလႄႈ ၵူတ်ႇထတ်းၵူၼ်းၵႂႃႇမႃးၼိူဝ်သဵၼ်ႈတၢင်းမိူၼ်ၵဝ်ႇၵူၺ်းၼႆယဝ်ႉ။ ၵူၺ်းမိူဝ်ႈၵၢင်လိူၼ်မၢတ်ႉၶျ်ၼၼ်ႉ သိုၵ်းၵူဝ်းၵၢင်ႉပႃးၶိူင်ႈၵွင်ႈၵၢင်ႇၸေးမိုဝ်းသေ ၶီႇၵႃးမွၵ်ႈ 10 လမ်းပၢႆ ဢိၵ်ႇတင်းလူတ်ႉၶိူင်ႈမွၵ်ႈႁူၵ်းလမ်း လုၵ်ႉတၢင်းလႃႈသဵဝ်ႈ မုင်ႈၼႃႈၸူးတၢင်းသႅၼ်ဝီ ၸိုင်ႈတႆးပွတ်းႁွင်ႇၵႂႃႇ။ ၵွၼ်ႇပႆႇထိုင်ဝၼ်းသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇဢူဝ်းၵၼ်ၼၼ်ႉ မိူဝ်ႈဝၼ်းထီႉ 11 3 လိူၼ် ပီ 2025 ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၵၼ်တင်း တႄႇသီႇၸိုၼ်ႇ ၽွင်းလူင်ၽၢႆႇၼွၵ်ႈမိူင်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တီႈဝဵင်းလူင်ၼေႇပျီႇတေႃႇ ႁူပ်ႉဢုပ်ႇဢူဝ်းၵၼ်လွင်ႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼၼ်ႉၼႆယဝ်ႉ။ လိူဝ်သေၼၼ်ႉ ဢုပ်ႇဢူဝ်းၵၼ်ၵႂႃႇ လွင်ႈငဝ်းလၢႆးၶိုၵ်ႉၶၵ်ႉၵၢၼ်ငမ်းယဵၼ် ဢၼ်လူင်ပွင်ၸိုင်ႈမိူင်းၶႄႇ ဢွၼ်ၼမ်းၼႃႈၶိုင်ပွင်ယူႇၸိူဝ်းၼႆႉလႄႈ လွင်ႈယႃႈမဝ်းၵမ် တင်းလွင်ႈၽဵဝ်ႈမူၺ်ႉၵၢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ဢိၵ်ႇတင်းလွင်ႈၵဵၵ်ႉလွင်ႈလၢၼ်ႇ ၸွမ်းလႅၼ်လိၼ်ၵၢၼ်ၵႃႉၶၢႆ မိူင်းတေႃႇမိူင်း ၸဵမ်ၸိူဝ်းၼႆႉၼႆယဝ်ႉ။ လႆႈႁူႉဝႃႈ ၽၢႆႇလူင်ပွင်ၸိုင်ႈမိူင်းၶႄႇ ၶပ်ႉၶိုင်ႁၢင်ႈႁႅၼ်းဝႆႉ ႁႂ်ႈသိုၵ်းမၢၼ်ႈတင်းသိုၵ်းတဢၢင်း ႁူပ်ႉဢုပ်ႇဢူဝ်းၵၼ်ၶိုၼ်း ၼႂ်းႁၢင်လိူၼ်မၢတ်ႉၶျ် ဢမ်ႇၼၼ် ၼႂ်းႁူဝ်လိူၼ်ဢေႇပရႄႇ ပီ 2025 ၼႆႉထႅင်ႈၼႆယဝ်ႉ။ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 ၼႆႉ လူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေ သိုၵ်းမၢၼ်ႈတင်းၸုမ်းဢူၺ်းလီပွတ်းႁွင်ႇ MNDAA၊ TNLA၊ AA ႁူပ်ႉဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈငမ်းယဵၼ်ၼႆႉ မီးၵႂႃႇၵဝ်ႈပွၵ်ႈ။ တႃႇႁႃႈပွၵ်ႈတႄႉ သိုၵ်းမၢၼ်ႈတင်းၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း ႁူမ်ႈၵၼ်ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈသေတႃႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးတႄႉတႄႉ။ ယွၼ်ႉၼၼ် ၽၢႆႇလူင်ပွင်ၸိုင်ႈမိူင်းၶႄႇ ၸင်ႇၶိုင်လႅၵ်ႈလၢႆႈ ၸတ်းပၢင်ႁူပ်ႉထူပ်းၵၼ်ၶိုၼ်းသေ ႁွင်ႉဢဝ်ၵမ်းၸုမ်းၸုမ်း ဢုပ်ႇဢူဝ်းၸွမ်းသိုၵ်းမၢၼ်ႈမႃးထႅင်ႈပွၵ်ႈၼႆႉ ပဵၼ်ပွၵ်ႈၵမ်းထီႉသီႇယဝ်ႉဝႃႈၼႆ။